မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ တီႈဝဵင်းတူၼ်ႈတီးၼႆႉ တႃႇတေသၢင်ႈႁူင်းလဵၼ်ႈႁႅင်းဢၼ်ၶိုတ်းၸၼ်ႉၼႆသေ ၸုမ်းၾၢႆႇႁွင်ႈၵၢၼ်ၾၢႆႇလဵၼ်ႈႁႅင်းဢၼ်ယူႇတႂ်ႈသိုၵ်းမၢၼ်ႈ ဢွၵ်ႇလိၵ်ႈၸိတ်ႉသင်ႇႁႂ်ႈၸဝ်ႈႁၢၼ်ႉၸိူဝ်းပိုတ်ႇႁၢၼ်ႉဝႆႉ ႁိမ်းပၢင်ႇမၢၵ်ႇၼင် ၶၢႆႉဢွၵ်ႇၼႂ်းႁၢင်လိူၼ်မၢတ်ႉၶျ်ၼႆႉ ပဵၼ်ဝၼ်းလိုၼ်းသုတ်း။ ယၢမ်းလဵဝ် ၸဝ်ႈႁၢၼ်ႉမၢင်ၸိူဝ်းၶၢႆႉဢွၵ်ႇယဝ်ႉသေတႃႉ ယင်းတိုၵ်ႉထူပ်းလွင်ႈယၢပ်ႇ တႃႇႁႃၶၢတ်ႈဢွင်ႈတီႈမႂ်ႇ၊ မၢင်တီႈသမ်ႉ ၵႃႈၶၢတ်ႈသုင်ႁႅင်းဝႆႉၼႆၶႃႈ။ ၵမ်ႈၽွင်ႈဢေႃႈ တၢင်းၶၢတ်ႈၵေႃႈတေမီး တေလႆႈယင်ႉၵႂႃႇၵေႃႈ ၸိူင်ႉၼၼ်ၵေႃႈမီး။ ယၢပ်ႇဢေႃႈ ယၢပ်ႇဢေႃႈ။ မၼ်းႁႅင်းၼႆႉ ပိူၼ်ႈတိုၼ်းၶၢတ်ႈဝႆႉယဝ်ႉၼႆႉ မၼ်းတႃႇတေလႆႈတီႈလီၼႆႉ ငၢႆႈငၢႆႈဢေႃႈ။ မၼ်းတေမီး ပဵၼ်ၵူၼ်းတၢင်းၵႄႇ ဢၼ်ၸိူင်ႉၼႆၼႆႉ ပေႃးၸွမ်းၶုၼ်ၼၢင်းလူင်ၼႆႉ ၵႃႈၵေႃႈၵႃႈႁႅင်းၼႃႇဢေႃႈ။ မၼ်းပဵၼ်ၸိူင်ႉၼႆ ၵႃႈၶၢတ်ႈၵႃႈႁႅင်းၼႃႇၼႆႉ ပေႃးႁဵတ်းၵၢၼ်ၼႆႉ တွင်ႈတေႁႃလႆႈ ႁႃလႆႈ ယင်းၸၢင်ႈဝႃႈလႆႈလူး။ ဢေႃႈ ၼႆႉတႄႉ မၼ်းငၢႆႈ မၼ်းယၢပ်ႇၵႂႃႇဢေႃႈ။ မၼ်းပဵၼ်ၸိူင်ႉၼႆ။ ယၢမ်းလဵဝ် ဢွင်ႈတီႈၶၢတ်ႈၼႂ်းဝဵင်းတူၼ်ႈတီးၼႆႉ ၶၼ်သုင်ႁႅင်းလႄႈ ၸဝ်ႈႁၢၼ်ႉမၢင်ၸိူဝ်း ဢမ်ႇၸၢင်ႈၶၢတ်ႈသေ လႆႈၵိုတ်းၵၢၼ်ဝႆႉၵေႃႈမီးၼႆၶႃႈ။ ဢမ်ႇၸၢင်ႈၶၢတ်ႈလႆႈၵေႃႈမီး ၸႃႉတီႈၶၢတ်ႈလႆႈၵေႃႈမီးယူႇ။ ႁဵတ်းၼႆ မၼ်း မၢင်ၵေႃႉၵေႃႈ တေပႂ်ႉဢဝ်ပၼ်တီႈၼၼ်ႉၼႃႇ။ ၵႃႈၶၢတ်ႈၼႆႉ ၶိုၼ်ႈဢေႃႈ ၶိုၼ်ႈသဵင်ႈမူတ်းဢႃႈ။ မၼ်းမီးတီႈ တီႈဢၼ်ၶွင်ႉမၼ်း တီႈၵၢင်ဢႃႈ တီႈၵႅပ်ႈဢႃႈ မၼ်းမီးၸိူင်ႉၼၼ်ၼႃႇ။ ပေႃးမိူၼ်ၼႂ်းမဵဝ်းပႃႈလၢၼ်ႉၼႆႉၵေႃႈ ႁူႉဝႃႈပဵၼ် မၼ်းၵႃႈ မၼ်းပဵၼ်ၶုၼ်ၼၢင်းလူင်ၼႃႇၼေႃႈ။ ပေႃးမိူၼ်ၸႄႈတၢင်းၼႆႉ ၵေႃႈမီး 20 သႅၼ် 25 သႅၼ် မွၵ်ႈၵႃႈၼၼ်ႉၼႆလႄႈ ဢေႃႈ သႅၼ်ၶၼ်ၼႆႉၼႃႇ ၵမ်ႈၼမ်ၼႆႉ ပဵၼ် 35 သႅၼ်ၼႆႉလႄႈ ၶႂ်ႈၵေႃႈ ၵႃႈၶၢတ်ႈတၢင်းတီႈ မၼ်းဢမ်ႇၸႂ်ႈတၢင်းလူင်ၼႃႇ ပဵၼ်တၢင်းၸႄႈဢိတ်းၼိုင်ႈ ၼၼ်ႉၵေႃႈ ယင်းလႆႈယၢင်ႇ 20 သႅၼ်။ ႁၢၼ်ႉၸိူဝ်းဢၼ်ၾၢႆႇၽွင်းငမ်းၶဝ် ႁႂ်ႈၶၢႆႉဢွၵ်ႇၼႆႉ လိူဝ်သေဢမ်ႇလႆႈၵႃႈသၢႆတႅၼ်းယဝ်ႉ ၾၢႆႇၽွင်းငမ်းၶဝ် ယင်းပႆႇၸတ်းပၼ်ဢွင်ႈတီႈမႂ်ႇ။ ၸုမ်းၾၢႆႇႁွင်ႈၵၢၼ်ၾၢႆႇလဵၼ်ႈႁႅင်းၶဝ်လၢတ်ႈဝႃႈ တေၸတ်းပၼ်ၶိုၼ်းႁၢၼ်ႉတၢင်ႇတီႈၼႆသေ တေႃႇထိုင်ယၢမ်းလဵဝ် ယင်းပႆႇႁူႉဝႃႈ တေၵေႃႇသၢင်ႈႁဵတ်းမိူဝ်ႈလႂ်ၼႆၶႃႈ။ ၵတ်းသဵင်ၵေႃႈ ဝႃႈလႆႈဝႃႈ တီႈၼၼ်ႉလႆႈၸိူင်ႉၼႆ ၶဝ်ၶဝ်ႈမႃး ၶဝ်တေႁဵတ်းပၼ်ၶွင်ႉၶိုၼ်းမႃးၸိူင်ႉၼၼ်ၼႃႇ ၶဝ်တေႁဵတ်းပၼ်ၵေႃႈလႆႈၵေႃႈ ယင်းဢမ်ႇႁူႉ မၼ်းဢမ်ႇၸၢင်ႈႁဵတ်းႁိုဝ်ၼႃႇ ပေႃးဝႃႈၶဝ်ပၼ်ၶိုၼ်းၼႆၵေႃႈ ပေႃးလႆႈတီႈၼႆၵေႃႈ ယင်းဝႃႈ သွတ်ႇဝႃႈ ၶႅၼ်းၵႂႃႇၼႆၼၼ်ႉၼႃႇ။ သင်ဝႃႈ ပေႃးၶဝ်ဢမ်ႇပၼ်ၵေႃႈ ယင်းဢမ်ႇၸၢင်ႈႁဵတ်းၼႃႇ လႆႈတီႈလႂ်ၵေႃႈ လႆႈၵေႃႈ ၸူးၵေႃႈ ၶႅၼ်းလိူဝ် လႆႈတီႈၼၼ်ႉၼႃႇ မိူင်းၵွင်ႇတီႈၼႆႉ ဝႃႈလိၼ်ၼႂ်းဝဵင်းၼႆႉ မၼ်းၶႂ်ႈယၢပ်ႇၵႂႃႇလူး။ ၸုမ်းၾၢႆႇႁွင်ႈၵၢၼ်ၾၢႆႇလဵၼ်ႈႁႅင်းၼႆႉ သူင်ႇလိၵ်ႈၸီႉသင်ႇ ႁႂ်ႈၸဝ်ႈႁၢၼ်ႉၶၢႆႉဢွၵ်ႇ ဢမ်ႇယွမ်းသၢမ်ပွၵ်ႈ တင်ႈတႄႇၼႂ်းႁၢင်ပီ 2025 ၼၼ်ႉမႃး တေႃႇထိုင်ယၢမ်းလဵဝ်။ ႁၢၼ်ႉတၢင်းၶၢႆႁိမ်းပၢင်ႇမၢၵ်ႇၼင်ၼႆႉ မီးဢမ်ႇယွမ်း 160 ႁၢၼ်ႉ။ ႁၢၼ်ႉၶၢႆၶိူင်ႈၵႃးတႄႉ တေလႆႈၶၢႆႉၵႂႃႇၾၢႆႇဢွၵ်ႇဝဵင်းတူၼ်ႈတီး ပွတ်းသီႇလၵ်း။ ႁၢၼ်ႉၶဝ်ႈမုၼ်းတႄႉ တေလႆႈၶၢႆႉၵႂႃႇပွတ်းပၢင်ႇႁူင်းၾႆးမိၼ်။ ယၢမ်းလဵဝ် ယွၼ်ႉၽူႈမီးပုၼ်ႈၽွၼ်းၶဝ် ပႆႇမီးဢွင်ႈတီႈတူဝ်ႈတၼ်းပၼ်တႃႇႁႂ်ႈၶၢႆႉလႄႈ ၸဝ်ႈႁၢၼ်ႉၶဝ် လႆႈဢဝ်ပုၼ်ႈၽွၼ်းႁင်းၶေႃဝႆႉသေ ယၢပ်ႇၽိုတ်ႇတႃႇႁႃဢွင်ႈတီႈ ယွၼ်ႉၶၼ်သုင်ႁႅင်းၼႆၶႃႈ။ ပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈလႄႈ ယိၼ်းၸူမ်းၶွပ်ႈၸႂ်ၼမ်ယူႇၶႃႈဢေႃႈ။ ယွၼ်းသူးႁႂ်ႈပီႈၼွင်ႉႁဝ်း ယူႇလီၵတ်းယဵၼ် လွတ်ႈၽေးၶိၼ်ၵူႈလွင်ႈသေၵမ်း။ ၶႃႈႁဝ်း ၶုၼ်ၶိင်းၶႃႈဢေႃႈ။ မႂ်ႇသုင်ၶႃႈ။